မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 17 လိူၼ်ထူၼ်ႈ 6 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇႁူဝ်ၼႆႉၶႃႈ။ ၽူႈမီးပုၼ်ႈၽွၼ်းၾၢႆႇထႆးၶႃႈ ယိုတ်းလႆႈဝႂ်ၵပ်းတူဝ်ၵူၼ်းမိူင်းၵေႃႇထူလီႇ တင်းၼမ်။ မိူဝ်ႈဝၼ်းထီႉ 13 လိူၼ်ထူၼ်ႈ 6 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တီႈလၢၼ်ႇၵူတ်ႇထတ်း တီႈၵႂၢင်းႁိူဝ်းမိၼ် ၵဵင်းမႂ်ႇၼၼ်ႉၶႃႈ လႆႈႁူပ်ႉထူပ်းႁၼ် ထူင်ဢၼ်လီထၢင်ႇထိူမ်ႁႂ်ႈၼႆၼေႃႈ။ ထူင်ၼႆႉတႄႉၵေႃႈ ပဵၼ်ၵူၼ်းဢွၵ်ႇၶၢဝ်းတၢင်း ဢၼ်လုၵ်ႉတီႈမိူင်းဢမေႇရိၵႃးမႃးၼႆဢေႃႈ။ ၽိူဝ်ႇဝႃႈၵူတ်ႇထတ်းတူၺ်းတၢင်းၼႂ်းမၼ်းၼၼ်ႉၼႆၸိုင် ႁူပ်ႉထူပ်းႁၼ် ဝတ်ႉပလၢတ်ႉသတိၵ်ႉၼေႃႈ ယဝ်ႉၵေႃႈတႅမ်ႈဝႃႈ ဝႂ်ၵပ်းတူဝ်ၵူၼ်းမိူင်းၵေႃႇထူလီႇ ၸိူင်ႉၼႆၶႃႈဢေႃႈ။ မီးဝႆႉယူႇၼႂ်းထူင်ၼၼ်ႉ သွင်ထူင်ၶႃႈ။ မႃးၼပ်ႉသွၼ်ႇႁူမ်ႈယဝ်ႉၼႆၵေႃႈ တေမီးယူႇ 1225 ဝႂ်။ ပေႃးဝႃႈမႃးၼပ်ႉသွၼ်ႇပဵၼ်ငိုၼ်းၼႆၵေႃႈ တေတူၵ်းယူႇမွၵ်ႈ 60,214 ဝၢတ်ႇ ႁဵတ်းၸိူင်ႉၼႆၼေႃႈ။ လႆႈႁူႉဝႃႈ ဝႂ်ဢၼ်ၼႆႉ ႁဵတ်းဢွၵ်ႇတီႈမိူင်းဢမေႇရိၵႃးၼႆၶႃႈ၊ ႁဵတ်းတီႈမိူင်းဢမေႇရိၵႃးၼၼ်ႉၼႃႇၼေႃႈ။ လွင်ႈႁဵတ်းတၢင်းသၢင်ႈဢၼ်ၼႆႉၼႆႉၵေႃႈ မီးဝႆႉတၢင်းၽိတ်း လွင်ႈဝႃႈ ဢဝ်ၶူဝ်းၶွင်ၶဝ်ႈမႃးတီႈၼႂ်းမိူင်း လူၺ်ႈတီႈဢမ်ႇလႆႈလတ်းၽၢၼ်ႇ လၢၼ်ႇၵူတ်ႇထတ်း ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈၶႃႈ လႆႈပိုင်ႈဢိင်ဢဝ်မႃးတီႈ ၽဵၵ်ႉၾၢႆႇလၢၼ်ႇၼႆၶႃႈၼေႃႈ သုၼ်ၵႃးၵွၼ်း ႁဵတ်းၸိူင်ႉၼႆၶႃႈဢေႃႈ။ ၵေႃႈလႆႈတၢင်ႇဝႆႉၼႆၶႃႈ။ သိုဝ်ႇၶၢဝ်ႇလၢႆလၢႆႁွင်ႈၵၢၼ်ၵေႃႈ ဢဝ်ဢွၵ်ႇဝႆႉယဝ်ႉဝႃႈ ႁဵတ်းၸိူင်ႉၼႆၶႃႈၼေႃႈ ပီႈၼွင်ႉႁဝ်းၶႃႈ။ ဢေႃႈၶႃႈ ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈၼေႃႈ။ ၽူႈလႂ်ၽႂ်သေဢမ်ႇဝႃႈၶႃႈၼေႃႈ တီႈၶိုင်တီႈတေႁဵတ်းဝႂ်ၵပ်းတူဝ်ၵူၼ်းမိူင်းဝႃႈ ယဝ်ႉၵေႃႈ ဢဝ်ၵႂႃႇဢဝ်မႃးဝႃႈ သင်ဝႃႈၸိူင်ႉၼႆၵေႃႈ ႁႂ်ႈလႆႈတူၺ်းၶၢဝ်ႇငၢဝ်းႁူဝ်ၼႆႉသေၵေႃႈ ဢဝ်ပဵၼ်တွၼ်ႈသွၼ်ၶႃႈၼေႃႈ။ ႁဵတ်းသင်ၼႆ ဢမ်ႇသင်ႇထုၵ်ႇ ၵူဝ်ႁူပ်ႉထူပ်းလွင်ႈတၢင်းယၢပ်ႇဝႃႈ ႁဵတ်းၸိူင်ႉၼႆယဝ်ႉၶႃႈ။ ပေႃးဝႃႈလၢတ်ႈၵဵဝ်ႇၵပ်းလူၺ်ႈလွင်ႈၵေႃႇထူလီႇၼႆၸိုင်ၼႆ ယုမ်ႇယမ်ဝႃႈ ပီႈပီႈၼွင်ႉၼွင်ႉႁဝ်းၶဝ် မၢင်ၸိူဝ်းၵေႃႈ တေႁူႉယဝ်ႉၼႆၶႃႈၼေႃႈ။ ၵေႃႈပဵၼ်ပီႈၼွင်ႉယၢင်းၶဝ် ႁဵတ်းၼၼ်ၼႃႇၼေႃႈ။ မိူဝ်ႈပူၼ်ႉမႃး ဢမ်ႇပေႃးႁိုင်သင်ၼႆၼႆ ၶဝ်ၼႆႉၵေႃႈလႆႈပိုၼ်ၽၢဝ်ႇၼေႃႈ ပိုၼ်ၽၢဝ်ႇလွတ်ႈလႅဝ်း ႁဵတ်းၸိူင်ႉၼႆၶႃႈၼႄႇ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ဢၼ်ၼႆႉၵေႃႈ ၽူႈမီးပုၼ်ႈၽွၼ်းၶဝ် ၶဝ်ႈထတ်းၼႂ်းပိုၼ်ႉတီႈၵေႃႇသၢင်ႈ မိူဝ်ႈဝၼ်းထီႉ 16 လိူၼ်ထူၼ်ႈ 6 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၾၢႆႇၸတ်းႁႃၵၢၼ်ငၢၼ်းလႄႈ ၾၢႆႇၵဵဝ်ႇၶွင်ႈ လႆႈႁူမ်ႈၵၼ်သေၵေႃႈ ၶဝ်ႈၵူတ်ႇထတ်း လွင်ႈႁဵတ်းၵၢၼ်ႁဵတ်းငၢၼ်း ၶွင်ပီႈၼွင်ႉႁႅင်းၵၢၼ်ယၢၼ်မိူင်း တီႈႁိမ်းႁွမ်း ၶူင်းၵၢၼ်ၵေႃႇသၢင်ႈတီႈၼိုင်ႈ ဢၼ်မီးဝႆႉယူႇတီႈမူႇထီႉ 4 ဢိူင်ႇပၵႃႇသႆႇ ၸႄႈဝဵင်းၼိူဝ်ၶွင် ၸႄႈတွၼ်ႈၵပီႇ မိူင်းထႆး ဝၢႆးလင်သေ လႆႈႁပ်ႉတိူင်ႇလၢတ်ႈတီႈၵူၼ်းဝၢၼ်ႈဝႃႈ မီးလွင်ႈဢဝ်ႁႅင်းၵၢၼ်မႃးႁဵတ်းၵၢၼ်လူၺ်ႈ ဢမ်ႇၸွမ်းပိူင် ၽိူဝ်ႇဝႃႈၶဝ်ႈၵူတ်ႇထတ်းၼႆၵေႃႈ ႁူပ်ႉထူပ်းႁၼ်ႁႅင်းၵၢၼ်ၵူၼ်းမိူင်းႁူမ်ႈတုမ် တင်းၼမ်ၶႃႈၼေႃႈ 13 ၵေႃႉ။ ၼႂ်း 13 ၵေႃႉၼၼ်ႉ ပဵၼ်ၼၢင်းယိင်းသီႇၵေႃႉ ပဵၼ်ၽူႈၸၢႆးၵဝ်ႈၵေႃႉ။ ၸိူဝ်းၶဝ်ၼႆႉၵေႃႈ ႁဵတ်းၵၢၼ်ၵမ်ႇမၵွၼ်းၶႃႈၼေႃႈ ၵၢၼ်ၼၵ်းၵၢၼ်ၼႃ ၵၢၼ်မႅၵ်ႇၵၢၼ်ႁၢမ် ႁဵတ်းၸိူင်ႉၼႆၶႃႈဢေႃႈၼေႃႈ။ ၵမ်းၼႆႉ ပိူၼ်ႈၵေႃႈယွၼ်းတူၺ်းဝတ်းဝႂ်ၶဝ် ၶဝ်ၵေႃႈဢမ်ႇၸၢင်ႈဢဝ်မႃးၼႄပၼ်ပိူၼ်ႈလႆႈၼႆသေလႄႈ ၽူႈမီးပုၼ်ႈၽွၼ်းၵေႃႈ ၸင်ႇလႆႈတွင်ႈလႆႈထၢမ်သေ ၸိူဝ်းၶဝ်ၵေႃႈလၢတ်ႈဝႃႈ လွမ်ၶဝ်ႈမႃးႁဵတ်းၵၢၼ်လႆႈ 1 ထိုင် 5 လိူၼ် ၸိူဝ်းၼႆႉဝႃႈၼႆၼၼ်ႉၼႃႇၼေႃႈ။ ပိူၼ်ႈၵေႃႈလႆႈဢဝ်တူဝ်ၸိူဝ်းၶဝ်တင်း 13 ၼႆႉ သူင်ႇၵႂႃႇတီႈႁူင်းပလိၵ်ႈ ဝႃႈလူၺ်ႈလွင်ႈႁဵတ်းၵၢၼ် ဢမ်ႇမီးဝႂ်ၶႂၢင်ႉႁဵတ်းၵၢၼ် ၶဝ်ႈမႃးတီႈၼႂ်းမိူင်းထႆး လူၺ်ႈတီႈဢမ်ႇလႆႈႁပ်ႉၶႂၢင်ႉ ပေႃးဝႃႈသိုဝ်ႈသိုဝ်ႈၵေႃႈ ပဵၼ်ၵူၼ်းမီးဝတ်းမီးဝႂ် ၸိူင်ႉၼႆၼၼ်ႉၼႃႇၼေႃႈ။ ၵမ်းၼႆႉ လႆႈဢဝ်တၢင်းၽိတ်းပႃး ပေႃႈလဵင်ႉၼၢႆးၸၢင်ႈ ၸိုဝ်ႈႁွင်ႉဝႃႈ ၼၢႆးဝရႃႇၵွၼ်း ၼႆႉသမ်ႉၺႃးဢဝ်တၢင်းၽိတ်းဝႃႈ လူၺ်ႈလွင်ႈၸၢင်ႈႁႅင်းၵၢၼ်ယၢၼ်မိူင်း ဢၼ်ဢမ်ႇမီးဝတ်းဝႂ် ဢဝ်တူဝ်သူင်ႇၵႂႃႇတီႈႁူင်းပလိၵ်ႈၼိူဝ်ၶွင် ပိူဝ်ႈတႃႇပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇမၢႆမီႈဝၢၼ်ႈမိူင်းမီး။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉ တၢင်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈပွၵ်ႈမႃးၶိုၼ်း တီႈဝဵင်းၵဵင်းမႂ်ႇၶႃႈၼေႃႈ။ မႃးထွမ်ႇတူၺ်းၶၢဝ်ႇငၢဝ်းတီႈဝဵင်းၵဵင်းမႂ်ႇ တၢင်းၾၢႆႇလဝၵၵဵင်းမႂ်ႇ တီႉၺွပ်းၵုမ်းတူဝ်ၵူၼ်းၶၢႆမၢၵ်ႇမႆႉ မိူဝ်ႈဝၼ်းထီႉ 16 လိူၼ်ထူၼ်ႈ 6 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လဝၵၵဵင်းမႂ်ႇ လႆႈႁူမ်ႈၵၼ်တင်းၾၢႆႇၵဵဝ်ႇၶွင်ႈသေၵေႃႈ လူင်းပိုၼ်ႉတီႈၵူတ်ႇထတ်းသဵင်လၢၼ်ႉၵႃႉ တီႈၼႂ်းၵၢတ်ႇၼတ်ႉတီႈၼိုင်ႈ ႁိမ်းႁွမ်း ဢိူင်ႇသူပ်းမႄႈၶႃႇ ၸႄႈဝဵင်းႁၢင်တူင်ႈ။ ၸႄႈတွၼ်ႈၵဵင်းမႂ်ႇ ဝၢႆးလင်သေ လႆႈႁပ်ႉတိူင်ႇလၢတ်ႈတီႈၵူၼ်းဝၢၼ်ႈၵူၼ်းမိူင်းဝႃႈ မီးၵူၼ်းယၢၼ်မိူင်း လၵ်ႉလွမ်ႁဵတ်းၵၢၼ်လူၺ်ႈဢမ်ႇၸွမ်းပိူင်။ ၽိူဝ်ႇဝႃႈၶဝ်ႈၵႂႃႇၵူတ်ႇထတ်းၼႆၵေႃႈ တီႉၺွပ်းၵုမ်းတူဝ်လႆႈၵူၼ်းပိုၼ်ႉတီႈသုင်ၼိုင်ႈၵေႃႉ ၼႆၵေႃႈ ၺႃးဢဝ်တၢင်းၽိတ်းဝႃႈလူၺ်ႈလွင်ႈပဵၼ်ၵူၼ်းယၢၼ်မိူင်း ႁဵတ်းၵၢၼ်လူၺ်ႈဢမ်ႇလႆႈႁပ်ႉႁွင်ႉ ႁဵတ်းၸိူင်ႉၼႆ။ လႆႈတွင်ႈလႆႈထၢမ်သေ မၼ်းၼၢင်းၼႆႉၵေႃႈ ဢဝ်ဝႂ်ပိုၼ်ႉတီႈသုင်ၶႃႈၼေႃႈ တၢင်းထႆးၶဝ်တေတႅမ်ႈဝႃႈ บุคคลไม่มีสถานะทางทะเบียน ၼႆၶႃႈၼေႃႈ ဝႂ်ႁူဝ်သုၼ်ၸိူင်ႉၼႆၼေႃႈ ဢဝ်မႃးၼႄ ၵူၺ်းၵႃႈဝႃႈ သမ်ႉဢမ်ႇမီးဝႂ်ၶႂၢင်ႉႁဵတ်းၵၢၼ်ၸိူင်ႉၼႆဢေႃႈ။ ၽူႈမီးပုၼ်ႈၽွၼ်းၶဝ် လႆႈတွင်ႈလႆႈထၢမ်သေ မၼ်းၼၢင်းၼႆႉၵေႃႈ လၢတ်ႈဝႃႈ ၶၢႆမၢၵ်ႇမႆႉၼၼ်ႉၼႃႇၼေႃႈ။ မိူဝ်ႈၽွင်းတီႈပိူၼ်ႈလူင်းပိုၼ်ႉတီႈၵႂႃႇထတ်းၼၼ်ႉၵေႃႈ ထူပ်းႁၼ်မၼ်းၼၢင်းၼႆႉ တိုၵ်ႉၶၢႆမၢၵ်ႇမႆႉယူႇ ႁဵတ်းၸိူင်ႉၼႆ။ မၼ်းၼၢင်းၵေႃႈ ယွမ်းႁပ်ႉၶႃႈဢေႃႈဝႃႈ ႁဵတ်းၵၢၼ်ၶၢႆမၢၵ်ႇမႆႉၼႆႉမႃးမွၵ်ႈ 2 ပီယဝ်ႉ ဢမ်ႇမီးပေႃႈလဵင်ႉၼၢႆးၸၢင်ႈဝႃႈ တေလႆႈဝႃႈႁဵတ်းၵၢၼ်ႁင်းၵူၺ်းၸိူင်ႉၼႆၼၼ်ႉၼႃႇၼေႃႈ။ ၵမ်းၼႆႉ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဢဝ်တူဝ်မၼ်းၼၢင်းၼႆႉ သူင်ႇၵႂႃႇတီႈႁူင်းပလိၵ်ႈႁၢင်လူင် ပိူဝ်ႈတႃႇပၼ်တူတ်ႈတၢမ်ၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ ႁဝ်းၶႃႈၼႆႉၵေႃႈ တေႁၼ်လႆႈဝႃႈ ၽူႈမီးပုၼ်ႈၽွၼ်းၶဝ် ပိူၼ်ႈၶဵင်ႈၶႅင်ထတ်းၶႃႈၼေႃႈ လၢႆတီႈလၢႆတၢင်းၼႆႉ လႆႈႁူႉဝႃႈ တွၼ်ႈတႃႇပီႈၼွင်ႉႁဝ်းၶဝ် တီႈဢၼ်ယိပ်းဝႆႉဝႂ်ပိုၼ်ႉတီႈသုင်ၸိူင်ႉၼႆၼႆႉၶႃႈၼႃႇ ပေႃးဝႃႈတေႁဵတ်းၵၢၼ်ဝႃႈသင်ဝႃႈၸိူင်ႉၼႆၵေႃႈ ယွၼ်းဝႂ်ၶႂၢင်ႉႁဵတ်းၵၢၼ်လႆႈယူႇၼႆဢေႃႈ။ ၵႃႈၶၼ်မၼ်းၵေႃႈ ဢမ်ႇၵႃႈဢီႈသင်ၵႃႈႁိုဝ်ၼႆဝႃႈၼႃႇ ငိၼ်းပိူၼ်ႈဢုပ်ႇၵၼ်ၸိူင်ႉၼႆၼႆႉၼႃႇ။ ယွၼ်းၼိုင်ႈပွၵ်ႈၼႆႉ လႆႈပဵၼ် 5 ပီၼႆႁႃႉ ဢမ်ႇႁူႉၼႃႇ။ ဢေႃႈ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၼႆႉတႄႉၵေႃႈ ပီႈၼွင်ႉႁဝ်းၶဝ်ၵေႃႈ ႁႃၶေႃႈမုၼ်းထႅင်ႈၵေႃႈလႆႈၼႆၶႃႈၼေႃႈ။ ၵေႃႈၼၼ်ႉယဝ်ႉၶႃႈ မိူဝ်ႈလဵဝ်ၼႆႉ ပိူၼ်ႈထတ်းႁႅင်းၼၼ်ႉၼႃႇၼေႃႈ ပေႃးဝႃႈႁဝ်းၶႃႈ ၶပ်းၶိုင် ႁဵတ်းႁႂ်ႈမၼ်းထုၵ်ႇမႅၼ်ႈၼႆၸိုင် မၼ်းၵေႃႈတေလွတ်ႈၽေးၶႃႈၼေႃႈ။ ႁဵတ်းၵၢၼ်ၼႆႉၵေႃႈ တဵမ်ဢူၵ်းတဵမ် တေလႆႈဝႃႈၸိူင်ႉႁိုဝ် လႆႈႁဵတ်းၵၢၼ်တဵမ်တီႈ လူၺ်ႈတီႈဢမ်ႇလူဝ်ႇမႆႈၸႂ်ဝႃႈသင်ဝႃႈၸိူင်ႉၼႆယဝ်ႉ ႁဵတ်းၸိူင်ႉၼႆၶႃႈဢေႃႈၼေႃႈ။ ယဝ်ႉၵေႃႈ ၵႃႈယွၼ်းဝႂ်ၶႂၢင်ႉႁဵတ်းၵၢၼ်ၵေႃႈ မၼ်းၵေႃႈဢမ်ႇလႆႈသဵင်ႈၼမ်ဢီႈသင်လူင်လၢင်ၼႆဝႃႈ ငိၼ်းပိူၼ်ႈဢုပ်ႇပိူၼ်ႈလၢတ်ႈပိူၼ်ႈၶႆႈၼႄၵၼ်ၸိူင်ႉၼႆၶႃႈၵွၼ်ႇၼေႃႈ။ ၶႃႈ ပီႈၼွင်ႉႁဝ်းၶဝ် ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ တွၼ်ႈတႃႇပီႈၼွင်ႉႁဝ်းၶဝ် တီႈဢၼ်မီးတူဝ်ထူပ်း ႁဝ်းလႆႈၵႂႃႇႁဵတ်းမႃးဝႃႈ ပေႃးဝႃႈၵႂႃႇယွၼ်းဝႂ်ၶႂၢင်ႉႁဵတ်းၵၢၼ် ယူဝ်းယူဝ်းၼႆႉ လႆႈသဵင်ႈၵႃႈၼၼ်ႉၵႃႈၼႆႉဢေႃႈ။ ပေႃးဝႃႈၵႂႃႇယွၼ်းၶႂၢင်ႉ တႃႇတေၶၢႆၶူဝ်းၶွင် တၢင်းၵိၼ်တၢင်းယႅမ်ႉၼႆႉ ႁမ်ႉတေလႆႈႁိုဝ်ႁိုဝ်ၼႆ ပီႈၼွင်ႉႁဝ်းၶဝ် ၽႂ်လႂ်တီႈမီးတူဝ်ထူပ်းၼႆ ၶႆႈၼႄၵၼ်လႆႈၸိူင်ႉၼႆၼေႃႈ။ မၢင်ၵေႃႉၵေႃႈ တေႁူႉယဝ်ႉၼႃႇၼေႃႈ၊ မၢင်ၵေႃႉၵေႃႈ တေဢမ်ႇပႆႇႁူႉ ႁဵတ်းၸိူင်ႉၼႆၵေႃႈ မီးၼႆၼေႃႈ။ ၵေႃႈဢုပ်ႇဢူဝ်းလၢတ်ႈၶႆႈၼႄၵၼ်လႆႈၶႃႈ ပီႈၼွင်ႉၶႃႈ ၵေႃႉလႂ်တီႈမီးတူဝ်ထူပ်းၼၼ်ႉၼႃႇၼေႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၶႃႈၼေႃႈ။ ၶေႃႈမုၼ်းတွၼ်ႈၼႆႉတႄႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈ ၽဵတ်ႉလဝၵ ၵဵင်းမႂ်ႇ တၢင်ႇဝႆႉၵမ်းသိုဝ်ႈၶႃႈဢေႃႈ။ မႂ်ႇသုင်ၶႃႈ။